မႃႇၵု ဢၶၢၼ်းလူင် 6။ ၸဝ်ႈယေႇသု ဢွၵ်ႇသေၵႃႈတီႈၼၼ်ႈ ၶိုၼ်းမိူဝ်းၵႂႃႇၸူးတီႈဝဵင်းတူဝ်ၸဝ်ႈၵဝ်ႇဢေႃႈ။ တပႄးၸဝ်ႈတင်းလၢႆၵေႃႈ ၵႂႃႇၸွမ်းဢေႃႈ။ ထိုင်မႃးဝၼ်းၵမ်သိၼ် မၼ်းၸဝ်ႈသင်ႇသွၼ်ပၼ်သုင်းမႃႉ ၵႃႈၼႂ်းၸရွပ်ႈႁေႃးတြႃးလႄႈ မိူဝ်ႈဢၼ်ၵူၼ်းၼမ်ၼႃႇလႆႈငိၼ်းတြႃးမၼ်းၸဝ်ႈၸိုင် ၵူႈၵေႃႉၵူႈၵူၼ်း ဢၢမ်းၼႃႇလူင်လၢင်လႄႈ လၢတ်ႈဝႃႈ၊ ၵူၼ်းၼႆႉလႆႈလွင်ႈတၢင်းၸိူဝ်းၼႆႉ ၵႃႈတီႈလႂ်မႃး။ ပိင်ႇၺႃႇၸိူင်ႉၼင်ႇၼႆ ပဵၼ်ပိင်ႇၺႃႇမဵဝ်းလႂ်။ တၼ်းၶူဝ်းဢၼ်လၢၵ်ႇဢၼ်လၢႆးၸိူဝ်းၼႆႉ ပဵၼ်မႃးၼႂ်းမိုဝ်းမၼ်းၸိူင်ႉၼင်ႇႁိုဝ်။ မၼ်းပဵၼ်ၸၢင်ႈမႆႉဢမ်ႇၸႂ်ႈႁိုဝ်း။ ပဵၼ်လုၵ်ႈၸၢႆးၼၢင်းမႃႇရိဢမ်ႇၸႂ်ႈႁိုဝ်း။ ပဵၼ်ပီႈၸၢႆး ယႃႇၵုပ်ႈ၊ ယူဝ်းသေႇ၊ ယုတႃႉ၊ သိမုၼ်ႇ ၶဝ်ဢမ်ႇၸႂ်ႈႁိုဝ်း။ ၼွင်ႉယိင်းမၼ်းတင်းလၢႆၵေႃႈ မီးယူႇၵႃႈတီႈၼႆႈဢမ်ႇၸႂ်ႈႁိုဝ်း။ ဝႃႈၼင်ႇၼႆလႄႈ ၶဝ်ထၢင်ႇၽိတ်းလွင်ႈမၼ်းၸဝ်ႈဢေႃႈ။ ပရေႃးၽႅတ်ႈၸိုင် လိူဝ်သေၵႃႈတီႈဝဵင်းတူဝ်ၸဝ်ႈၵဝ်ႇ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉ ရၢႆႈသရေႇၼႃႈတႃၵူႈတီႈၵူႈလႅၼ်ဢေႃႈ။ ဝႃႈၼင်ႇၼႆဢေႃႈ။ ၵႃႈတီႈၼၼ်ႈ မၼ်းၸဝ်ႈဢမ်ႇလႆႈႁဵတ်းၼႄတၼ်းၶူဝ်းၵႃႈသင်၊ ၵူၺ်းလႆႈဢဝ်မိုဝ်းတၢင်ႇ ၵႃႈၼိူဝ်ၵူၼ်းဢၼ်ဢမ်ႇယူႇလီၵမ်ႈၽွင်ႈလႄႈ ႁႆႈတၢင်းၶႆႈတၢင်းပဵၼ်ၶဝ်ၸိုင်ႁၢႆဢေႃႈ။ မၼ်းၸဝ်ႈမီးၸႂ်ဢၼ်ဢၢမ်းၼႃႇလူင်လၢင် တီႈလွင်ႈဢၼ်ၶဝ်ဢမ်ႇမီးၸႂ်ဢၼ်ယုမ်ႇမၢတ်ႈၼၼ်ႉဢေႃႈ။ လိုၼ်းၼၼ်ႉ ၸဝ်ႈယေႇသုလႄႇၵႂႃႇ ၵႃႈတီႈဝၢၼ်ႈၼွၵ်ႈၼႃးပၢင်ႇ ဢၼ်မီးႁိမ်းႁွမ်းၸိူင်းၼၼ်ႉသေလႄႈ သင်ႇသွၼ်ပၼ်ယူႇဢေႃႈ။ မၼ်းၸဝ်ႈႁွင်ႉဢဝ် တမၢၼ်ႇၸဝ်ႈ 12 ပႃးၼၼ်ႉ မႃးတီႈမၼ်းၸဝ်ႈသေယဝ်ႉ ပၼ်ဢၶႂၢင်ႉတၼ်းၶူဝ်းဢၼ်ပႄႉၼႅင်ႇ ၽီလၢႆၽိူဝ်ႉလၢႆသေလႄႈ ပွႆႇၸႂ်ႉၶဝ်ၵႂႃႇ သွင်ၵေႃႉသွင်ၵေႃႉၸွမ်းၵၼ်ဢေႃႈ။ မၼ်းၸဝ်ႈသင်ႇလၢတ်ႈလႄႈဝႃႈ၊ လိူဝ်သေၶွၼ်ႉတဝ်ႉဢၼ်လဵဝ်လႄႈ ယႃႇပေပႃးဢဝ်ၵႃႈသင်ၵႂႃႇၸွမ်း။ ၸႃႉၸဵမ်ထူင်ပႃး ၶဝ်ႈမုၼ်းၵေႃႈ ယႃႇပေဢဝ်ပႃး၊ ငိုၼ်းၸၢႆႇၵေႃႈ ယႃႇပေသႂ်ႇပႃး ၼႂ်းထူင်သၢႆဢႅဝ်ၵႂႃႇ။ တိုဝ်းၶႅပ်းတိၼ်လႄႈ ယႃႇပေၼုင်ႈသိူဝ်ႈသွင်ၽိုၼ် ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ မၼ်းၸဝ်ႈသမ်ႉ သင်ႇလၢတ်ႈထႅင်ႈလႄႈဝႃႈ၊ မိူဝ်ႈဢၼ်သူၶဝ်ႈၼႂ်းႁိူၼ်းဢၼ်ႁပ်ႉတုင်းဢဝ်သူၼၼ်ႉၸိုင် ယူႇသဝ်းၵႃႈတီႈႁိူၼ်းၼၼ်ႉ တေႃႇထိုင်ႁွတ်ႈသူဢွၵ်ႇၵႂႃႇတၢင်ႇတီႈၼၼ်ႉတႃႉ။ တီႈလႂ်သေဢမ်ႇဝႃႈ ပေႃးယင်းဢမ်ႇႁပ်ႉတုင်းဢဝ်သူ ဢမ်ႇထွမ်ႇဢဝ်သူၸိုင် မိူဝ်ႈဢၼ်သူဢွၵ်ႇၵႂႃႇၼၼ်ႉ သၢၼ်ႇၽႅတ်းမုၼ်ႈလိၼ် ဢၼ်ၸပ်းတီႈတိၼ်သူၼၼ်ႉပႅတ်ႈ ႁႂ်ႈပဵၼ်သၢၵ်ႈသေႇတီႈၶဝ်တႃႉ။ ဝႃႈၼင်ႇၼႆဢေႃႈ။ ႁဵတ်းၼင်ႇၼၼ်လႄႈ ၶဝ်ဢွၵ်ႇၵႂႃႇႁေႃးတြႃး လွင်ႈဢၼ်ၵူၼ်းတင်းလၢႆ တၵ်းလႆႈၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်ၶဝ်ဢေႃႈ။ ၶဝ်ႁေႃႈၽီႁၢႆႉဢွၵ်ႇၼမ်ၼႃႇ ဢိၵ်ႇတင်း ဢဝ်ၼမ်ႉမၼ်းသၼ်ႇလုၼ်ႇတႃးပၼ် ၵူၼ်းဢၼ်ဢမ်ႇယူႇလီ ႁႂ်ႈတၢင်းပဵၼ်ၶဝ်ၸိုင်ႁၢႆဢေႃႈ။ မိူဝ်ႈၼၼ်ႉ ၸဝ်ႈၽႃႉႁေႇရုတ်ႈ လႆႈငိၼ်းသဵင်ၶၢဝ်ႇလွင်ႈၸဝ်ႈယေႇသု ႁူင်ႁိူင်းသႃႇၸွတ်ႇၵႂႃႇ ဢၼ်ၵူၼ်းၵမ်ႈၽွင်ႈဝႃႈ၊ သြႃႇယူဝ်းႁၢၼ်ႇ ၵူၼ်းပၼ်မင်ႇၵလႃႇပႃႇတိၸမ်ႇၼၼ်ႉ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ပိူဝ်ႈၼႆၸင်ႇ မၼ်းမီးတၼ်းၶူဝ်းဢၼ်ၸၢင်ႈႁဵတ်းဢၼ်လၢၵ်ႇဢၼ်လၢႆးလႆႈဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ဢိၵ်ႇတင်း ၵမ်ႈၽွင်ႈဝႃႈ၊ မၼ်းပဵၼ်ဢေးလိယႃႉ။ ၵမ်ႈၽွင်ႈသမ်ႉဝႃႈ၊ မၼ်းပဵၼ်ပရေႃးၽႅတ်ႈ မိူၼ်ၸိူဝ်ႉၼင်ႇပရေႃးၽႅတ်ႈမိူဝ်ႈၵွၼ်ႇဢွၼ်ၼၼ်ႉ ၸိူဝ်းၼၼ်ႉသေပႃးပႃးဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉႁေႇရုတ်ႈသမ်ႉ မိူဝ်ႈဢၼ်ငိၼ်းလွင်ႈတၢင်းၸိူဝ်းၼၼ်ႉၸိုင် လၢတ်ႈလႄႈဝႃႈ၊ ယူဝ်းႁၢၼ်ႇ ဢၼ်ၵဝ်တႅပ်းႁူဝ်မၼ်းၼၼ်ႉ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ၸဝ်ႈၽႃႉႁေႇရုတ်ႈ လႆႈသိမ်းဢဝ် ၼၢင်းႁေႇရုတ်ႈတိ မေးၼွင်ႉၸၢႆးမၼ်း ၽိလိပ်ႉပုၼၼ်ႉသေယဝ်ႉ ၵွပ်ႈပိူဝ်ႈမႄႈယိင်းၼၼ်ႉၸင်ႇ ၶုၼ်ၼၼ်ႉ လႆႈမီးဢမိင်ႉ ႁႂ်ႈတီႉဢဝ်သြႃႇယူဝ်းႁၢၼ်ႇလႄႈ ၶင်သႂ်ႇထွင်ႇဝႆႉဢေႃႈ။ လွင်ႈမၼ်းၸမ်ႉ သြႃႇယူဝ်းႁၢၼ်ႇ လႆႈလၢတ်ႈတီႈၸဝ်ႈၽႃႉႁေႇရုတ်ႈလႄႈဝႃႈ၊ ၸဝ်ႈႁဝ်းဢမ်ႇထုၵ်ႇလီသိမ်းဢဝ်မေးၼွင်ႉၸၢႆးတူဝ်ၸဝ်ႈၵဝ်ႇ။ ဝႃႈၼင်ႇၼႆၼၼ်ႉဢေႃႈ။ ၼၢင်းႁေႇရုတ်ႈတိ ဝႆႉၸႂ်ဢၼ်ၸင်းသြႃႇယူဝ်းႁၢၼ်ႇလႄႈ ၶႂ်ႈဢဝ်တၢႆသေၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸဝ်ႈၽႃႉႁေႇရုတ်ႈ ႁူႉလွင်ႈဢၼ်သြႃႇယေႃးႁၢၼ်ႇ ပဵၼ်ၵူၼ်းလီၵူၼ်းမူတ်းၸၢင်ႇလႄႈ ၵူဝ်ယမ်မၼ်းလႄႈ ၸင်ႇပႂ်ႉတူၺ်းမၼ်းဝႆႉလီလီဢေႃႈ။ ၸဝ်ႈၽႃႉၼၼ်ႉ ၸိူၵ်ႈထွမ်ႇငိၼ်းၵႂၢမ်းမၼ်းလႄႈ ပေႃးလႆႈငိၼ်းၸိုင် ဢမ်ႇၼႃႇလူင်လၢင်သေယဝ်ႉ ၸၢင်ႈမီးႁူဝ်ၸႂ်ဢၼ်ၸူမ်းၸူမ်းၼႃႇလႄႈ ထွမ်ႇငိၼ်းၵႂၢမ်းမၼ်းဢေႃႈ။ ၵမ်းၼၼ်ႉ ၶိင်ႇမၼ်းသင်ႇထုၵ်ႇပုၼ်ႈၼၢင်းႁေႇရူတ်ႉတိလႄႈ မိူဝ်ႈဢၼ်ပဵၼ်ဝၼ်းၵိူတ်ႇလဵင်ႉၸဝ်ႈၽႃႉႁေႇရူတ်ႉၸိုင် မၼ်းၶၢမ်ႇပွႆးသေယဝ်ႉ ၽိတ်ႈပၢင်းမူးမၢတ်ႈၽွင်းမိူင်းတင်းလၢႆ ဢိၵ်ႇတင်း ၶုၼ်သိုၵ်းလၢႆ တင်းၵူၼ်းၵႄႇၵူၼ်းႁူဝ် ၵႃႈၼႂ်းဢိူင်ႇၵႃႇလိလႄးတင်းလၢႆသေလႄႈ ႁဵတ်းပွႆးလဵင်ႉလူဢေႃႈ။ မိူဝ်ႈၼၼ်ႉ လုၵ်ႈယိင်းၼၢင်းႁေႇရူတ်ႉတိၶဝ်လႄႈ ၵႃႈဝႅၼ်ဢေႃႈ။ ၸႃႉၸဵမ်ၸဝ်ႈၽႃႉႁေႇရူတ်ႉ ဢိၵ်ႇတင်း ပီႈၼွင်ႉၶႅၵ်ႇမၼ်းတင်းလၢႆ ထုၵ်ႇၸႂ်ၵျိူၵ်ႈၸႂ်ၼႃႇလူင်လၢင်လႄႈ ၸဝ်ႈၽႃႉႁေႇရူတ်ႉ လၢတ်ႈတီႈၼၢင်းယိင်းဢွၼ်ႇၼၼ်ႉလႄႈဝႃႈ၊ မႂ်းၶႂ်ႈလႆႈၵႃႈသင်ၵေႃႈ ယွၼ်းတႃႉ၊ ၵဝ်တၵ်းပၼ်ဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉၼၼ်ႉ ဝႆႉၵတိသေလႄႈ လၢတ်ႈဝႃႈ၊ ၵဝ်တိူင်ႇၵဝ်ႇ ၵႂၢမ်းၵတိလႄႈဝႃႈ ၵဝ်တၵ်းပၼ်တီႈမႂ်း ၵႃႈဢၼ်မႂ်းယွၼ်းၼၼ်ႉ တေႃႇထိုင်ႁွတ်ႈမိူင်းၵဝ်ၽၢၵ်ႇၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ ၼၢင်းယိင်းၼၼ်ႉ ဢွၵ်ႇၵႂႃႇထၢမ်တီႈမႄႈမၼ်းလႄႈဝႃႈ၊ တၵ်းလႆႈယွၼ်းဢဝ်ၵႃႈသင်ၶႃႈ ဝႃႈၼႆလႄႈ မႄႈမၼ်းၶိုၼ်းလၢတ်ႈလႄႈဝႃႈ၊ ယွၼ်းဢဝ်ႁူဝ်သြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပတိၸမ်ႇၼၼ်ႉတႃႉ ဝႃႈၼင်ႇၼႆဢေႃႈ။ ၼၢင်းယိင်းဢွၼ်ႇၼၼ်ႉ ၶဝ်ႈၵႂႃႇၵႃႈတီႈၸဝ်ႈၽႃႉၼၼ်ႉ ၶၼ်ၶၼ်ၽႂ်းၽႂ်းၵမ်းလဵဝ်သေလႄႈ လဝ်ႈယွၼ်းဝႃႈ၊ ၵဝ်ၶႃႈၶႂ်ႈႁႂ်ႈဢဝ်ႁူဝ်သြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပပ်ႉတိၸမ်ႇၼၼ်ႉ သႂ်ႇပၼ်ႉမႃးပၼ်ၵဝ်ၶႃႈ ၵႃႈတီႈၼႆႈမိူဝ်ႈလဵဝ်ၼႆႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈၽႃႉၼၼ်ႉ ၸႂ်လဵၵ်ႉၼႃႇဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈဢၼ်လႆႈပၼ်ၵႂၢမ်းၵတိ ၽၢႆႇၼႃႈၶႅၵ်ႇၵူၼ်းလူင်တင်းလၢႆယဝ်ႉၼၼ်ႉလႄႈ ဢမ်ႇၸၢင်ႈထဵင်ပႅတ်ႈ ၼၢင်းယိင်းဢွၼ်ႇၼၼ်ႉယဝ်ႉလႄႈ ၸင်ႇပွႆႇၸႂ်ႉၵူၼ်းသိုၵ်းႁၢၼ်ဢွၼ်ႇၵေႃႉၼိုင်ႈ ၵႂႃႇၵမ်းလဵဝ်သေလႄႈ မီးဢမိင်ႉဝႃႈ ဢဝ်ႁူဝ်မၼ်းမႃးတႃႉ ဝႃႈၼင်ႇၼႆဢေႃႈ။ ၵူၼ်းသိုၵ်းႁၢၼ်ဢွၼ်ႇၼၼ်ႉ ၵႂႃႇတႅပ်းဢဝ်ႁူဝ်သြႃႇယေႃးႁၢၼ်ႇ ၵႃႈၼႂ်းထွင်ႇ သႂ်ႇပၼ်ႉမႃးပၼ် တီႈၼၢင်းယိင်းဢွၼ်ႇၼၼ်ႉယဝ်ႉၸင်ႇ မၼ်းၵေႃႈပၼ်မႄႈမၼ်းသေဢေႃႈ။ တပႄးသြႃႇယေႃးႁၢၼ်ႇတင်းလၢႆၵေႃႈ လႆႈငိၼ်းလႄႈ ဢွၼ်ၵၼ်မႃးဢဝ်တူဝ်တၢႆမၼ်းၵႂႃႇသၢင်းၵဵဝ်ႇသေဢေႃႈ။ တမၢၼ်ႇၸဝ်ႈၸိူဝ်းၼၼ်ႉ ၶိုၼ်းပွၵ်ႈမႃးၸုတုမ်ၵႃႈတီႈၸဝ်ႈယေႇသုသေလႄႈ မွၵ်ႇလၢတ်ႈၶႆႈၼႄ လွင်ႈတၢင်းၵႃႈဢၼ်ၶဝ်ႁဵတ်းၶဝ်သင်ႇသွၼ်မႃးၸိူဝ်းၼၼ်ႉ တီႈမၼ်းၸဝ်ႈဢေႃႈ။ ၵႃႈတီႈၼၼ်ႈ ၵူၼ်းၼမ်ၼႃႇ ၶဝ်ႈၶဝ်ႈဢွၵ်ႇဢွၵ်ႇယူႇ တေႃႇထိုင်ႁွတ်ႈ တပႄးၸဝ်ႈတင်းလၢႆ ထၢၼ်ႈပေႃးဢမ်ႇတၼ်းလႆႈၵိၼ်တၢင်းၵိၼ်လႄႈ မၼ်းၸဝ်ႈလၢတ်ႈတီႈၶဝ်လႄႈဝႃႈ၊ သူဢွၼ်ၵၼ်ၵႂႃႇတီႈဢၼ်ၵူၼ်းဢမ်ႇမီးၼၼ်ႉသေလႄႈ လိုဝ်ႈႁိူဝ်ႉၵမ်းဢွၼ်ႇၼိုင်ႈလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ၶဝ်တင်းၸဝ်ႈယေႇသုၵေႃႈ ၶီႇႁိူဝ်းႁင်းၵူၺ်းၶေႃၶဝ်လႄႈ ၵႂႃႇတီႈဢၼ်ပိူၼ်ႈဢမ်ႇမီးၼၼ်ႉသေဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၵူၼ်းၼမ်ၼႃႇႁၼ်ၶဝ်ၵႂႃႇလႄႈ ႁူႉလွင်ႈဢၼ်ပဵၼ်ၶဝ်ၸိုင် ဢွၼ်ၵၼ်ဢွၵ်ႇသေ ၵူႈဝၢၼ်ႈၵူႈဝဵင်း တင်းသဵင်ႈတင်းလူင် ပႆတိၼ်လႅၼ်ႈၵႂႃႇ တၢင်းၵႂၢင်ႈလႄႈ ႁွတ်ႈထိုင်ၵႂႃႇၵႃႈတီႈၼၼ်ႈ ဢွၼ်တၢင်းၶဝ်ၼၼ်ႉဢေႃႈ။ မိူဝ်ႈဢၼ်ၸဝ်ႈယေႇသုဢွၵ်ႇႁိူဝ်းၵႂႃႇလႄႈ ႁၼ်ၵူၼ်းဢၼ်ၼမ်ၼႃႇထၢၼ်ႇၼၼ်ႉၸိုင် တိူဝ်ႉၸႂ်လႄႈ ဢဵတ်းလူၶဝ်၊ ၵွပ်ႈပိူဝ်ႈၶဝ်ၸိူဝ်းၼၼ်ႉ ပဵၼ်ၸိူဝ်ႉၼင်ႇသူဝ်းတင်းလၢႆ ဢၼ်ဢမ်ႇမီးၵေႃႉလဵင်ႉၵေႃႉထိင်းၼၼ်ႉဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈသင်ႇသွၼ်သုင်းမႃႉပၼ် လွင်ႈတၢင်းၼမ်ၼႃႇတီႈၶဝ်ဢေႃႈ။ မိူဝ်ႈဢၼ်ႁွတ်ႈထိုင်ၶိင်ႇႁူဝ်ၶမ်ႈၸိုင် တမၢၼ်ႇၸဝ်ႈတင်းလၢႆ သုတ်းၸပ်းသုတ်းၸူးတီႈၸဝ်ႈယေႇသုလႄႈ လဝ်ႈလၢတ်ႈဝႃႈ၊ ၵၢင်ဝၼ်းတေၶမ်ႈၶႃႈယဝ်ႉ၊ တီႈၼႆႈပဵၼ်တီႈဢၼ်ငဵဝ်ၵူၼ်း ဢမ်ႇမီးတၢင်းၵိၼ်ၵႃႈသင်ၶႃႈ။ ၸဝ်ႈႁဝ်းလီပွႆႇၵူၼ်းၸိူဝ်းၼႆႉ ၵႂႃႇၵႃႈတီႈဝၢၼ်ႈႁိမ်းႁွမ်းၸိူဝ်းၼၼ်ႉ ႁႂ်ႈၶဝ်လႆႈသိုဝ်ႉၵိၼ်တၢင်းၵိၼ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ သူပၼ်ပုၼ်ႈဢၼ်ၶဝ်တၵ်းၵိၼ်တႃႉ ဝႃႈၼင်ႇၼႆလႄႈ ၶဝ်ၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်း၊ ၶႂ်ႈႁႂ်ႈႁဝ်းၶႃႈၵႂႃႇသိုဝ်ႉၶဝ်ႈမုၼ်းဢၼ်တၢၼ်ႇငိုၼ်းတေႇၼႃႇရီႇ 200 ၶႅပ်းလႄႈ မႃးလဵင်ႉၶဝ်ၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထၢမ်ၶဝ်လႄႈဝႃႈ၊ ၵႃႈတီႈသူၼႆႉ မီးၶဝ်ႈမုၼ်းလၢႆႁူၺ်ႇ၊ ၵႂႃႇသွၵ်ႈႁႃတူၺ်းလူး ဝႃႈၼႆ။ ၵႃႈၼင်ႇဢၼ်မၼ်းၸဝ်ႈဝႃႈၼၼ်ႉ ၶဝ်လႆႈမႃးယဝ်ႉၸင်ႇ လဝ်ႈလၢတ်ႈထိုင်လႄႈဝႃႈ၊ မီးၶဝ်ႈမုၼ်းႁႃႈႁူၺ်ႇ တင်းပႃသွင်တူဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈမီးဢမိင်ႉ တီႈတမၢၼ်ႇၸဝ်ႈတင်းလၢႆ ႁႂ်ႈၶဝ်ၵႂႃႇၽႄၵူၼ်း ဢၼ်ၸုဢၼ်တုမ်တင်းလၢႆ ၼင်ႈယူႇပဵၼ်မုၵ်ႉပဵၼ်မုၵ်ႉ ၵႃႈၼိူဝ်ပၢင်ႇယိူၵ်ႈၶဵဝ်ဢေႃႈ။ ပိူဝ်ႈၼႆလႄႈ ၵူၼ်းတင်းလၢႆ ဢွၼ်ၵၼ်ၼင်ႈယူႇ ယေႈမုၵ်ႉယေႈပၢၵ်ႇ ယေႈမုၵ်ႉ 50 ပဵၼ်မုၵ်ႉပဵၼ်မုၵ်ႉဝႆႉဢေႃႈ။ မၼ်းၸဝ်ႈၸင်ႇ ဢဝ်ၶဝ်ႈမုၼ်းႁႃႈႁူၺ်ႇ တင်းပႃသွင်တူဝ်ၼၼ်ႉသေလႄႈ ႁႅၼ်ၶိုၼ်ႈၵႃႈၼိူဝ်ၵၢင်ႁၢဝ်လႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်းၶဝ်ႈမုၼ်းပၼ်တီႈ တမၢၼ်ႇၸဝ်ႈတင်းလၢႆ ႁႂ်ႈၽႄမႅင်ႇပၼ်ၵူၼ်းတင်းလၢႆၵိၼ်ဢေႃႈ။ ပႃသွင်တူဝ်ၵေႃႈ မၼ်းၸဝ်ႈမႅင်ႇပၼ်ၶဝ်တင်းသဵင်ႈတင်းလူင်ၵိၼ်ဢေႃႈ။ ၵူၼ်းၵႃႈမီးတင်းသဵင်ႈတင်းလူင် ၵိၼ်ဢိမ်ႇၵိၼ်တဵမ်ယဝ်ႉၸင်ႇ ၶိုၼ်းၵဵပ်းသိမ်းဢဝ် ၶဝ်ႈမုၼ်းတင်းပႃ ဢၼ်ႁၵ်းဢၼ်ႁိၵ်းမၼ်းလႄႈ လႆႈ 12 ပဵတ်ႈတဵမ်တဵမ်ဢေႃႈ။ ၵူၼ်းဢၼ်လႆႈၵိၼ်ၸိူဝ်းၼၼ်ႉ ၵူၼ်းၸၢႆးလူင်ၵူၺ်းၵူၺ်း မီးသေ 5100 ဢေႃႈ။ မိူဝ်ႈဢၼ်ၸဝ်ႈယေႇသု ပွႆႇၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉ မိူဝ်းၵႂႃႇယူႇၼၼ်ႉ တိုၵ်းယူင်းတပႄးၸဝ်ႈတင်းလၢႆ ၶဝ်ႈႁိူဝ်းၵမ်းလဵဝ်လႄႈ ပွႆႇႁႂ်ႈၶဝ်ၶၢမ်ႈၵႂႃႇ ၽၢႆႇပုၼ်ႉၼွင်ၸူး တီႈဝဵင်းပိတ်ႉၸိတႃႉ ဢွၼ်တၢင်းမၼ်းၸဝ်ႈဢေႃႈ။ ဝၢႆးသေၵူၼ်းတင်းလၢႆပူၼ်ႉၵႂႃႇယဝ်ႉၸိုင် မၼ်းၸဝ်ႈၶိုၼ်ႈလွႆၵႂႃႇ ႁႂ်ႈလႆႈသူးတွင်းဢေႃႈ။ မိူဝ်ႈဢၼ်ထိုင်ၶိင်ႇၵၢင်ၶိုၼ်းၸိုင် ႁိူဝ်းၼၼ်ႉ မီးယူႇၼႂ်းၵၢင်ၼွင်လႄႈ တူဝ်မၼ်းၸဝ်ႈသမ်ႉ မီးယူႇၼိူဝ်လွႆပႃးလဵဝ်ၵူၺ်းဢေႃႈ။ မၼ်းၸဝ်ႈႁၼ်ၶဝ်ၽႆးႁိူဝ်းယၢပ်ႇၼႃႇ ၵွပ်ႈပိူဝ်ႈဢၼ်လႆႈၶတ်းၵၼ်တင်းႁႅင်းလူမ်းၵႂႃႇၼၼ်ႉသေယဝ်ႉ ၶိင်ႇၵၢင်ၼႂ်ၸဝ်ႉ ၼႂ်းၵႄႈဝူင်ႈၵၢင် ၶၢဝ်း 3 မူင်း တင်း 6 မူင်းၼၼ်ႉ မၼ်းၸဝ်ႈပႆၼိူဝ်ၽိဝ်ၼမ်ႉၵႂႃႇၸူးၶဝ် ႁဵတ်းမိူၼ်ၼင်ႇႁၢင်ႈတၵ်းပူၼ်ႉၶဝ်ၵႂႃႇဢေႃႈ။ မိူဝ်ႈဢၼ်ၶဝ်ႁၼ်မၼ်းၸဝ်ႈ ပႆၼိူဝ်ၽိဝ်ၼမ်ႉၵႂႃႇ ၸိူဝ်ႉၼင်ႇၼၼ်ၼၼ်ႉၸိုင် ထၢင်ႇဝႃႈပဵၼ်ၽဵတ်ႇလႄႈ တူၵ်းၸႂ်ဢေႃႈ။ မၼ်းၸဝ်ႈၸင်ႇတၵ်ႉလၢတ်ႈတေႃႇၶဝ်ၵမ်းလဵဝ်လႄႈဝႃႈ၊ ဝႆႉၸႂ်ၼိမ်ၼိမ်တႃႉ၊ ပဵၼ်ၵဝ်ဢိူဝ်ႈ၊ ယႃႇပေၵူဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈၶဝ်ႈၵႃႈၼႂ်းႁိူဝ်းၸူးၶဝ်လႄႈ လူမ်းၵေႃႈယဵၼ်ၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ဢမ်ႇၼႃႇလူင်လၢင် ထၢၼ်ႈပေႃးၵႂၢင်ၸႂ်ယုင်ႈၸႂ်ယူႇ၊ ပိူဝ်ႈဢၼ်ႁူဝ်ၸႂ်ၶဝ်ယင်းတၼ်ယူႇလႄႈ ဢမ်ႇပွင်ႇဢမ်ႇလႅင်း လွင်ႈၶဝ်ႈမုၼ်းၼၼ်ႉၼၼ်ႉဢေႃႈ။ ၶဝ်ၶၢမ်ႈၼွင်ၵႂႃႇ ႁွတ်ႈထိုင်ၵႃႈတီႈမိူင်းၵိၼ်ႇၼီႇၸရဵတ်ႈလႄႈ သိုၵ်းႁိူဝ်းၶဝ်ဢေႃႈ။ မိူဝ်ႈဢၼ်ၶဝ်လူင်းႁိူဝ်းၵႂႃႇၼၼ်ႉၸိုင် ၵူၼ်းတင်းလၢႆ ႁူႉပဵၼ်ၸဝ်ႈယေႇသုၵမ်းလဵဝ်သေယဝ်ႉ လႅၼ်ႈၵႂႃႇၵႃႈတီႈႁိမ်းႁွမ်းၼၼ်ႉ ၵူႈတီႈၵူႈလႅၼ်လႄႈ ပေႃးၶဝ်ငိၼ်းလွင်ႈဢၼ်မၼ်းၸဝ်ႈ မီးၵႃႈတီႈလႂ်သေဢမ်ႇဝႃႈ ၶဝ်ဢဝ်ၵူၼ်းၶႆႈၵူၼ်းပဵၼ်ၶဝ်တင်းလၢႆ သႂ်ႇၵႃႈၼိူဝ်တီႈၼွၼ်း ၵႂႃႇၸူးၵႃႈတီႈၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈၶဝ်ႈၵႂႃႇၵႃႈၼႂ်းဝဵင်း ၵႃႈၼႂ်းဝၢၼ်ႈၼွၵ်ႈၼႃးပၢင်ႇ ၵႃႈတီႈလႂ်သေဢမ်ႇဝႃႈ ၵႃႈတီႈၼၼ်ႉ ပိူၼ်ႈဢဝ်ၵူၼ်းၶႆႈၵူၼ်းပဵၼ်တင်းလၢႆ မႃးဝၢင်းၵႃႈတီႈၵၢင်ၵၢတ်ႇလႄႈ ဢွၼ်ၵၼ်ယွၼ်းဢၶႂၢင်ႉ ႁႂ်ႈလႆႈတိူဝ်ႉယိပ်းပိၵ်ႇသိူဝ်ႈၸဝ်ႈၵူၺ်းဢေႃႈ။ ၵူၼ်းဢၼ်လႆႈတိူဝ်ႉလႆႈယိပ်း တင်းသဵင်ႈတင်းလူင်ၸိူဝ်းၼၼ်ႉၵေႃႈ လႆႈၸိုၼ်ႈႁၢႆၵႂႃႇတႄႉဢေႃႈ။